ၵွပ်ႈပိူဝ်ႈဝႃႈၼႆဢႃႈ ၶႃႈဢမ်ႇပေႃးၶႂ်ႈပၼ်ပီႈ ပေႃးၵႃႈႁိမ်ငိုၼ်းၶႃႈၼႃႈ။ ၵဝ်သမ်ႉ ၺႃးပိူၼ်ႈလိုပ်ႈဢွၵ်ႇၵၢၼ်ပႅတ်ႈၼႆမႃး ၵဝ်သမ်ႉလႆႈႁဵတ်းၵၢၼ်ႁဵတ်းငၢၼ်းၼႆ ပွၵ်ႈၼႆႉ ၶႅၵ်ႇၼႆႉ ယွၼ်ႉဝႃႈ ၵဝ်သမ်ႉၶႂ်ႈပိုတ်ႇသဵင်ဢၼ်လဵၵ်ႉလဵၵ်ႉဢၼ်ၼႆႉဢိတ်းၼိုင်ႈ။ ၵဝ်ၶႂ်ႈယွၼ်းတၢင်းၸွႆႈထႅမ်မႂ်းထႅင်ႈၵမ်းၼိုင်ႈၼႆႉ။ သင်ၸိူဝ်ႉဝႃႈ မႂ်းၸွႆႈၵဝ်ၵမ်းၼႆႉ ၵဝ်တေဢမ်ႇလိုမ်းၵုင်ႇမႂ်းဢၢႆႈ။ ဢမ်ႇၸႂ်ႈဝႃႈ ၶႃႈဢမ်ႇၶႂ်ႈၸွႆႈပီႈၼႃႇ၊ တႄႉၶႃႈဢမ်ႇၶႂ်ႈသုမ်းတႄႉၵေႃႉလီလီ ၸိူင်ႉပီႈပေႃးၵႃႉ။ မႂ်းလၢတ်ႈလွင်ႈသင်ၼႃႇ ၵဝ်ဢမ်ႇပွင်ႇၸႂ်။ ၼႂ်းၸီးဝိတ်ႉၶႃႈၼႆႉ ၶႃႈမီးတႄႉၵေႃႉလီယူႇသီႇၵေႃႉ၊ မိူဝ်ႈလဵဝ်ၼႆႉ ၶႃႈသုမ်းၵႂႃႇသၢမ်ၵေႃႉ ယွၼ်ႉပိူဝ်ႈလွင်ႈငိုၼ်းၼႆႉယဝ်ႉ။ ၶႃႈႁူႉဝႃႈ ပီႈပေႃးၵႃႉဢမ်ႇယုမ်ႇၶႃႈ၊ ၶႃႈတေၸၢမ်းၼႄပီႈတူၺ်းၼႃႇ။ ၼႆႉ တႄႉၵေႃႉၶႃႈ ႁဝ်းယၢမ်ႈၶိုၼ်ႈႁဵၼ်းၸွမ်းၵၼ်။ မိူဝ်ႈ 3 ပီပူၼ်ႉမႃးၼၼ်ႉၼႃႇ မၼ်းႁိမ်ငိုၼ်းၶႃႈၵႂႃႇ 50,000။ ဢူၺ်း ၶျၢၼ်ႉ။ ႁႄႇလူဝ်ႇ ဢၢႆႈလူႉ။ မိူဝ်ႈ 3 ပီပူၼ်ႉမႃးၼၼ်ႉၼႃႇ မႂ်းႁိမ်ငိုၼ်းၵဝ်ၵႂႃႇ 50,000။ တႄႉမႂ်းဝႃႈ ပေႃးၶွပ်ႇၶိင်ႇလိူၼ်ၼႃႇ မႂ်းတေတႅၼ်းၶိုၼ်းၼႆလႃႇ။ မႂ်းလိုမ်းဢဝ်ႁႃႉ။ ၵဝ်ၶႂ်ႈထၢမ်မႂ်းဝႃႈ ဢႃႈ မၼ်းယူႇၼႂ်းလွႆၼႃႇ မၼ်းဢမ်ႇၶႂ်ႈယိၼ်းၼႆႉ။ လူမ်းႁႅင်းၼႃႇ ဢမ်ႇၶႂ်ႈထူဝ်းမႃးထႅင်ႈၼႃႇ။ မိူဝ်ႈၼႆႉၵေႃႈ မႃးႁႃယွၼ်းငိုၼ်းၵွၼ်ႇၼေႃႈ။ ပေႃးၵဝ်မီးၵေႃႈ ပၼ်ၼႆၵႃႈ ၽၢင်ႁႅင်းၽၢင်ၼႅတ်ႈၼႃႇမေႃႈ။ မၼ်းၵေႃႈပဵၼ်လၢႆးၼၼ်ႉလႄႈ။ ၼႆႉ 3 ပီမႃးၼႆႉ ၶႃႈထူဝ်းႁႃမၼ်း သၢမ်သီႇသိပ်းသၢႆ၊ ပေႃးဢမ်ႇယူႇၼိူဝ်ႁိူဝ်း ၵေႃႈယူႇၼိူဝ်ၶိူင်ႈမိၼ်၊ ပေႃးသၼ်ၺၢၼ်ႇဢမ်ႇလီ ၵေႃႈဝႅတ်ႉမၼ်းမူတ်း။ ပီႈပေႃးၵႃႉဝႃႈ ၶႃႈတေယုမ်ႇမၼ်းလႆႈႁႃႉၼႆ။ မၼ်းဝႃႈၼႆ ၶႃႈတိၵ်းတိၵ်းဢႃႈ။ ၼႄႈ ဢၢႆႈယုမ်ႉ မိူဝ်ႈ 2 ပီပူၼ်ႉမႃးၼၼ်ႉၼႃႇ မၼ်းဝႃႈ ၼႃႈၵၢၼ်လူဝ်ႇၸႂ်ႉငိုၼ်း ယွၼ်းႁိမ်ငိုၼ်းၶႃႈၵႂႃႇ 80,000။ ပေႃးလိူၼ် 2 လိူၼ် ၶွပ်ႈၶိင်ႇၵေႃႈ မၼ်းတေတႅၼ်းၶႃႈၶိုၼ်း။ ၶျၢၼ်ႉႁႃႉ။ ႁႄႇလူဝ်ႇ ၶျၢၼ်ႉ။ မႂ်းတေထူဝ်းမႃးႁႃၵဝ်လွင်ႈငိုၼ်းထႅင်ႈၼေႃႈ ၸႂ်ႈၼႄႇ။ ၵဝ်တေလၢတ်ႈပၼ်မႂ်းၼႃႇ။ ၵူၼ်းလူမ်ႉမႂ်းယႃႇပေၶၢမ်ႈလူး။ မႂ်းဢၢၼ်းပေႉၵိၼ်ၵဝ်ပဵၼ်ၼႃႇ မႂ်းဢၢၼ်းပေႉၵိၼ်ၵဝ်ႁႂ်ႈတၢႆလႄႈမႃး။ ႁိူၺ်း ၵဝ်ဢမ်ႇၸႂ်ႈဝႃႈမဵဝ်းၼၼ်။ မႂ်းယႃႇပေလၢတ်ႈလၢႆဢိူဝ်ႈ။ ၵဝ်တေလၢတ်ႈမႂ်းၵေႃႈလႆႈၼႃႇ။ ၵဝ်မီးတႅၼ်းမႂ်းဝူၺ်း။ ယင်းဢမ်ႇတွင်ႈထူဝ်းမႃးထႅင်ႈၼႃႇ။ ငိုၼ်းၵၼ်ၼႆၵေႃႈမေႃ ယွၼ်းဢဝ်ယွၼ်းထႅင်ႈၵူၺ်းလႆႈၼႃႇ။ ၽႂ်ၸႂ်ႉၶႂ်ႈပၼ်ၵဝ်ႁိမ်မႃးႁူႉ။ မိူဝ်ႈလဵဝ် လွင်ႈငိုၼ်းလွင်ႈတွင်း ဢမ်ႇမီးၽႂ်ဢွၵ်ႇၽႂ်။ ၼႄႈ တႄႉၵေႃႈ ၵေႃႉထီႉသွင်ၶွင်ၶႃႈ ယွၼ်ႉလွင်ႈငိုၼ်းမိူၼ်ၵၼ်ၼႃႇၼႄႈ။ ၶႃႈဢမ်ႇပွင်ႇၸႂ်သေဢိတ်း ပီႈပေႃးၵႃႉ။ ငိုၼ်းလၵ်းငိုၼ်းၶႃႈတႄႉတႄႉ မိူဝ်ႈမၼ်းတူၵ်းၶႃႈမႃး ၶႃႈၸွႆႈထႅမ်မၼ်းၼႃႇ။ မိူဝ်ႈလဵဝ်တႄႉ ၶႃႈၵႂႃႇယွၼ်းငိုၼ်းၶႃႈၶိုၼ်း။ မႂ်းႁဵတ်းမိူၼ်ၶႃႈပဵၼ်ၵူၼ်းၽိတ်းၶႃႈ၊ ပဵၼ်တၢင်းၽိတ်းၶႃႈၵႂႃႇ။ ဢၼ်တီႈၶႃႈၸဵပ်းၸႂ်လိူဝ်ပိူၼ်ႈမူတ်းၼႆႉၼႃႇ မၼ်းဝႃႈ မိူဝ်ႈလဵဝ်တႄႉ ၶႃႈပေႉၵိၼ်မၼ်းဝႃႈ။ မၼ်းဝႃႈ ၶႃႈၵူၼ်းလူမ်ႉ မႂ်းယႃႇပေၶၢမ်ႈ။ ပီႈပေႃးၵႃႉတူၺ်းလူး ၶႃႈၽိတ်းဢီႈသင်ဢႃႈ၊ ဢီႈသင်ပဵၼ်တၢင်းၽိတ်းၶႃႈၼႆ။ ဢၢႆႈၶျၢၼ်ႉ တေဝႃႈၵဝ် ၵမ်းၼႆႉ ပီႈပေႃးၵႃႉထွမ်ႇၶႃႈ မၼ်းယဝ်ႉယဝ်ႉၵွၼ်ႇ။ မီးထႅင်ႈၼိုင်ႈၵေႃႉၼႃႇ။ ၵေႃႉၼႆႉ ပီႈပေႃးၵႃႉၵေႃႈ ႁူႉၸၵ်းယူႇ၊ ဢၢႆႈဢွင်ႇလႃႉ ၼႃႇ။ မိူဝ်ႈဝၼ်းၼၼ်ႉၼႃႇ မၼ်းလၢတ်ႈဝႃႈ မၼ်းလူဝ်ႇၸႂ်ႉငိုၼ်း၊ မၼ်းတေဢွၼ်မေးၼွႆႉၵႂႃႇလႄႇတၢင်ႇဝၢၼ်ႈတၢင်ႇမိူင်းဝႃႈၼႃႇ။ မၼ်းထူဝ်းၵႂႃႇႁႃယိမ်တႆးၵေႃႉမၼ်းၵူႈၵေႃႉ ပီႈပေႃးၵႃႉ။ ဢမ်ႇမီးၽႂ်ၸွႆႈလိူဝ်မၼ်းသေၵေႃႉ။ မီးၶႃႈၼႆႉ ၶႃႈၼႆႉဢႃႈ ၸွႆႈမၼ်း။ ၽိူဝ်ႇလႆႈငိုၼ်းၶႃႈၵႂႃႇ 200,000 ႁွပ်ႇမေးၼွႆႉမၼ်းႁေ ႁွပ်ႇၽႃႈႁွပ်ႇၶူဝ်းႁေ ပၢႆႈၵႂႃႇယူႇတၢင်းလႂ်ၵေႃႈဢမ်ႇႁူႉ။ ၶၢဝ်းယၢမ်းမၼ်းပူၼ်ႉမႃး 5 ပီယဝ်ႉၼႃႇပီႈ။ ၶႃႈထူဝ်းႁႃမၼ်းမိူဝ်ႈလႂ်ၵေႃႈ ႁဵတ်းၼႆတိၵ်းတိၵ်း။ ၶႃႈထူဝ်းႁႃမၼ်းၼႆႉ ဢမ်ႇတွၼ်ႉႁပ်ႉသၢႆၶႃႈ ဢၢႆႈပွၵ်ႈၼႃႇ။ ဢိူဝ်ႈ ၵဝ်ၵေႃႈပွင်ႇၸႂ်မႂ်းယူႇ။ တႄႇဝႃႈၵဝ်ဢႃႈ ဢမ်ႇၸႂ်ႈၵူၼ်းၸိုင်ႈၶဝ်ၼေႃႈ သၢၼ်း။ ၶႃႈၵေႃႈဝူၼ်ႉဝႃႈ ပီႈပေႃးၵႃႉတေဢမ်ႇမိူၼ်ၼၼ်ၵၼ်ၼႃႇ၊ ပီႈပေႃးၵႃႉတွင်ႈပွင်ႇၸႂ်ဢႃႈ။ ၶႃႈဢမ်ႇၶႂ်ႈသုမ်းတႆးၵေႃႉလီလီ ယွၼ်ႉပိူဝ်ႈလွင်ႈငိုၼ်းၼႆပေႃး။ ဢိူဝ်ႈ မႂ်းယုမ်ႇၸႂ်ၵဝ်လႃႈ သၢၼ်း။ ၵဝ်ယိမ်မႂ်း 2 လိူၼ်၊ 2 လိူၼ်ၵူၺ်း၊ ၵဝ်ယွၼ်းၶၢဝ်းတၢင်းမွၵ်ႈ 2 လိူၼ်ၼႆႉ။ လႆႈၵႂႃႇ ၶႃႈတေၸွႆႈပီႈပေႃးၵႃႉၵူၺ်း။ တႄႇၶႃႈဝူၼ်ႉဝႃႈ ပီႈပေႃးၵႃႉ ၶႂ်ႈယဝ်ႉဢႃႈ။ ၼႃႇ ထူဝ်းႁႃပီႈပေႃးၵႃႉတူၺ်းမႃး။ မိူၼ်ၵၼ်ၵူႈၵေႃႉတႄႉၼေႃႈ ၵူၼ်းၼႆႉၵေႃႈ။ ပီႈပွၵ်ႈၵႃႈ ငိုၼ်းတီႈယိမ်ၶႃႈၵႂႃႇ လူဝ်ႇတႅၼ်းၶႃႈၼႃႇ။ ယဝ်ႉၵေႃႈ တၢင်းပဵၼ်တႆးၵေႃႉႁဝ်းၵေႃႈ သုတ်းသဵင်ႈၵၼ်ၼႆၵေႃႈဝႃႈ ဢၼ်ငိုၼ်းတီႈၶႃႈပၼ်ပီႈယိမ်ၵႂႃႇၵေႃႈ ပုၼ်ႈသေဝႃႈ ၶႃႈဢဝ်ၵူႈသူၵေႃႈလႅဝ်ၵၼ်ၼႃႇ။ သုင်တႅမ်ႇၼႆႉ ပေႃးလၢမ်းလႆႈဢႃႈ၊ ၸႂ်ၵူၼ်းၼႆႉ လၢမ်းလႆႈတႄႉတႄႉၼေႃႈ၊ လွင်ႈငိုၼ်းလွင်ႈတွင်းၼႆႉတႄႉ။ သၢၼ် ၵဝ်မႃးတႅၼ်းငိုၼ်းမႂ်း။ မိူဝ်ႈၵႆႈၼႆႉ ၵဝ်ၵေႃႈၼႅတ်ႈ မိူဝ်ႈၵႆႈၼႆႉၵေႃႈ သုၵ်ႉသၵ်ႉၼႃႇ တႅၼ်း ၸၢႆႇငိုၼ်းလုၵ်ႈၼွင်ႉႁေၵေႃႈ တၼ်းၵေႃႈ ၼႅတ်ႈတႅၼ်းမႃးႁႃမႂ်းၼႆႉ မႂ်းယႃႇဝူၼ်ႉၽိတ်းၵႂႃႇၼႃႇ။ ဢမ်ႇဝႃႈၽၢၼ်ၵႃႈႁိုဝ်ၵေႃႈ ယႃႇပေပေႉၵိၼ်တႆးၵေႃႉ၊ ဢမ်ႇဝႃႈတုၵ်ႉၶထၢၼ်ႇႁိုဝ်ၵေႃႈ ယႃႇပေပႅတ်ႉလႅၼ်ၵၼ်။ ပဵၼ်ၵူၼ်းၵေႃႈ တွင်ႈမီးသၸ်ႉၸႃႇ၊ ယႃႇလိုမ်းဝႃႈ ၽႂ်ယၢမ်ႈၸွႆႈထႅမ်ႁဝ်း။ ၵႂၢမ်းၸိူဝ်းၼႆႉ ပဵၼ်မႂ်းသွၼ်ၵဝ်ၸႃႉႁႃႉ။